ၵျၢမ်းသုၵ်ႈတၢမ်ႇ ၵၼၢၼ်းလူင် 30။ ႁူဝ်ၶေႃႈ ၶေႃႈၵႂၢမ်း ဢႃႇၵုရ ၵၼၢၼ်းဢွၼ်ႇ 1 တေႃႇထိုင် 33။ ၵႂၢမ်းဢႃႇၵုရ လုၵ်ႈၸၢႆးယႃႇၵေႇ ဢၼ်မၼ်းလၢတ်ႈတီႈ ဢိသေႇလ တင်း ဢုၵလၼၼ်ႉၸမ်ႉ၊ ၵဝ်ပဵၼ်ၵေႃႉဢၼ် ဢမ်ႇႁူႉသင်သေပိူၼ်ႈၼၼ်ႉဢေႃႈ။ ၵဝ်ဢမ်ႇမီးတၢင်းႁူႉတၢင်းႁၼ်ၵူၼ်း၊ ၵဝ်ဢမ်ႇသွၼ်ဢဝ်ပိင်ႇၺႃႇတြႃး၊ ၵဝ်ဢမ်ႇႁူႉၸႅင်ႈ လွင်ႈတၢင်းဢၼ်မူတ်းၸၢင်ႇတင်းလၢႆ။ ၽူႈလႂ်ၶိုၼ်ႈၵႃႈၼိူဝ် ၽုင်ၵၢင်ႁၢဝ်သေလႄႈ သမ်ႉၶိုၼ်းလူင်းမႃး၊ ၽူႈလႂ်ဢဝ်မိုဝ်းတူဝ်ၸဝ်ႈၵဝ်ႇ ယိပ်းၵမ်ဢဝ်လူမ်း၊ ၽူႈလႂ်ဢဝ်ၼမ်ႉတင်းလၢႆ ပုၵ်ႉႁေႃႇသႂ်ႇဝႆႉ ၵႃႈၼႂ်းၶူဝ်းၼုင်ႈ တင်းမႆမၼ်း၊ ၽူႈလႂ်ႁႂ်ႈႁိမ်းလႅၼ် သုတ်းလိၼ်မိူင်းၵႃႈမီးၼၼ်ႉတႄႇယူႇ၊ ပေႃးမႂ်းႁူႉ ၸိုဝ်ႈသဵင်မၼ်း တင်းၸိုဝ်ႈသဵင်လုၵ်ႈၸၢႆးမၼ်းၸိုင် လၢတ်ႈပၼ်ၵဝ်သေၵမ်း။ ၵႂၢမ်းၽြႃးပဵၼ်ၸဝ်ႈ ၵႃႈမီးတင်းသဵင်ႈတင်းလူင် ပဵၼ်ဢၼ်မူတ်းသႂ်လႄႈ မၼ်းၸဝ်ႈပဵၼ်ၶိူင်ႈဢၼ်ႁႄႉလၢၵ်ႈၼၢၵ်ႈ တီႈၶဝ်ၸိူဝ်းဢၼ်ဢိင်ပိုင်ႈမၼ်းၸဝ်ႈယူႇၼၼ်ႉဢေႃႈ။ ယႃႇပေထၢပ်ႈသႂ်ႇထႅမ် ယႃႇပေထၢပ်ႈသႂ်ႇထႅင်ႈ တီႈၵႂၢမ်းမၼ်းၸဝ်ႈ၊ ၵူဝ်မၼ်းၸဝ်ႈတၵ်းတၢင်ႇဢပျတ်ႈတီႈမႂ်းလႄႈ မႂ်းတၵ်းပဵၼ်ၵေႃႉဢၼ်လၢတ်ႈမုသႃႇဢေႃႈ။ ၶႃႈၸဝ်ႈယွၼ်းဢဝ်သူးသွင်ပႃး တီႈၸဝ်ႈႁဝ်းတီႈၶႃႈဢေႃႈ။ ၸူဝ်ႈဢၼ်ၶႃႈၸဝ်ႈ ဢမ်ႇပႆႇတၢႆၸိုင် ၶႅၼ်းတေႃႈ ယႃႇပေထဵင်ပႅတ်ႈသေၵမ်းတီႈၶႃႈ။ ဢဝ်ဢၼတ်ႉတ တင်းမုသႃႇ ဝႆႉၵႆၵၼ်တင်းၶႃႈၸဝ်ႈသေၵမ်းတီႈၶႃႈ။ ယႃႇပေပၼ်တၢင်းဢၼ်ယၢၵ်ႈဢၼ်ၽၢၼ် ဢိၵ်ႇတင်း တၢင်းဢၼ်မၢၵ်ႈဢၼ်မီးတီႈၶႃႈၸဝ်ႈ။ ၶႅၼ်းတေႃႈ ပၼ်တၢင်းၵိၼ်ဢၼ်တၢၼ်ႇပေႃးၵုမ်ႇလဵင်ႉဢသၢၵ်ႈၼၼ်ႉၵူၺ်းသေၵမ်းတီႈၶႃႈ။ ပေႃးဢမ်ႇၼၼ် ၵူဝ်ၶႃႈၸဝ်ႈ တၵ်းတဵမ်ထူၼ်ႈလိူင်ႇၸႂ်ၼႃႇလႄႈ တၵ်းထဵင်ပႅတ်ႈၸဝ်ႈႁဝ်းလႄႈဝႃႈ၊ ထႃႇဝရႃႉၽြႃးၸမ်ႉပဵၼ်ၽူႈလႂ် ဝႃႈၼင်ႇၼႆတီႈၶႃႈဢေႃႈ။ ဢမ်ႇၼၼ်ၵေႃႈ ၵူဝ်ၶႃႈၸဝ်ႈ တၵ်းယၢၵ်ႈတၵ်းၽၢၼ်ၼႃႇလႄႈ လၵ်ႉဢဝ်ၶွင်ၶူဝ်းပိူၼ်ႈသေလႄႈ တၵ်းဢဝ်ၼႃႇမၸိုဝ်ႈသဵင်ၽြႃးပဵၼ်ၸဝ်ႈ ဢွၵ်ႇသူပ်းဝႃႈ ၵႂၢမ်းမုသႃႇတီႈၶႃႈဢေႃႈ။ ယႃႇပေၶႃႈၸိုဝ်ႈၶၢႆသဵင် ၵေႃႉဢၼ်ပဵၼ်ၶႃႈၼၼ်ႉ ၵႃႈတီႈၸဝ်ႈမၼ်း၊ ၵူဝ်မၼ်းတၵ်းၵိၼ်လႃႇ ၵိၼ်ဝႃႈ မႂ်းလႄႈ ဢပျတ်ႈတၵ်းႁွတ်ႈထိုင်တီႈမႂ်းဢေႃႈ။ မီးၵူၼ်းမဵဝ်းဢၼ်ၸၢင်ႈၵိၼ်လႃႇပေႃႈလႄႈ ဢမ်ႇပၼ်တၢင်းလီတီႈမႄႈ၊ မီးၵူၼ်းမဵဝ်းဢၼ်ထၢင်ႇတူဝ်ၸဝ်ႈၵဝ်ႇမူတ်းသႂ် သိုဝ်ႈၼႃႈတႂ်ႈတႃတူဝ်ၸဝ်ႈၵဝ်ႇလႄႈ ယင်းဢမ်ႇပႆႇလၢင်ႉသုၵ်ႈပႅတ်ႈသေ တၢင်းဢၼ်ၵူဝ်ႈဢၼ်ၵိူၵ်ႇ တူဝ်ၸဝ်ႈၵဝ်ႇလႄႈယူႇ။ မီးၵူၼ်းမဵဝ်းဢၼ်မိုၼ်းတႃၶဝ်သုင်ၼႃႇလူင်လၢင်လႄႈ ယုၵ်ႉယွင်ႈႁိမ်းတႃၶဝ်ဝႆႉ။ မီးၵူၼ်းမဵဝ်းဢၼ်တဵမ်ဝႆႉတင်း ၶဵဝ်ႈဢၼ်မိူၼ်ၸိူဝ်ႉၼင်ႇမိတ်ႈ၊ ၶဵဝ်ႈလူင်ဢၼ်မိူၼ်ၸိူဝ်ႉၼင်ႇ လၢပ်ႈလႅဝ်း ပုၼ်ႈဢၼ်တၵ်းၶူပ်းၵိၼ် ၶဝ်ၸိူဝ်းဢၼ်ယၢၵ်ႈဢၼ်ၽၢၼ်ပႅတ်ႈသေ ၵႃႈၼိူဝ်လိၼ်မိူင်း တင်းၶဝ်ၸိူဝ်းဢၼ်ၸုတ်ႇ ဢၼ်လုတ်ႈပႅတ်ႈသေ ၵႃႈၼႂ်းၵူၼ်းတင်းလၢႆၼၼ်ႉ မဵဝ်းၼိုင်ႈဢေႃႈ။ တူဝ်ပိၼ်ႇၼၼ်ႉ မီးလုၵ်ႈယိင်း တူဝ်ပိၼ်ႇၼၼ်ႉ မီးလုၵ်ႈယိင်းသွင်တူဝ် ဢၼ်ဝႃႈ ပၼ်သေၵမ်း ပၼ်သေၵမ်း ဝႃႈၼင်ႇၼႆၼၼ်ႉဢေႃႈ။ လွင်ႈတၢင်းဢၼ် ဢလူဝ်ႇသၼ်ႇတ ဢမ်ႇပေႇလႆႈ သၢမ်ပႃး ဢမ်ႇၵႃး လွင်ႈတၢင်းဢၼ် ဢမ်ႇၸၢင်ႈဝႃႈ ပေႃးတ ဝႃႈၼင်ႇၼႆၼၼ်ႉ သီႇပႃးၸမ်ႉ ပႃႇႁဵဝ်ႈပႃးၼိုင်ႈ တွင်ႉမႄႈယိင်းဢၼ် မၼ်းဢမ်ႇမီးလုၵ်ႈၼၼ်ႉပႃးၼိုင်ႈ လိၼ်ဢၼ်ဢမ်ႇဢိမ်ႇၼမ်ႉလႆႈၼၼ်ႉပႃးၼိုင်ႈ ၾႆးဢၼ်ဢမ်ႇၸၢင်ႈဝႃႈ ပေႃးတ ဝႃႈၼင်ႇၼႆၼၼ်ႉပႃးၼိုင်ႈဢေႃႈ။ မၢၵ်ႇတႃၵေႃႉဢၼ်ယဝ်ႉ ဢၼ်ယွၵ်ႇပေႃႈမၼ်းလႄႈ ႁဵတ်းဢမ်ႇပေႃးၼင်ႇႁိုဝ် တီႈတၢင်းဢၼ်ထွမ်ႇဢဝ်ၵႂၢမ်းမႄႈမၼ်းၼၼ်ႉ ၵႃလမ်လူင် ဢၼ်ၵႂႃႇမႃးယူႇ ၵႃႈတီႈၼႂ်းၶူင်ႈ ၼႂ်းႁူၺ်ႈၼၼ်ႉ တၵ်းၸၢၵ်ႈဢဝ်ဢွၵ်ႇလႄႈ လၢင်းတႃႉတင်းလၢႆ တၵ်းဢွၼ်ၵၼ်ၵိၼ်ဢေႃႈ။ လွင်ႈတၢင်းဢၼ်ၺၢၼ်ႇၵဝ် ဢမ်ႇၶိုၼ်ႈထိုင်လႆႈ ဢမ်ႇၶိုၼ်ႈထိုင်လႆႈၼၼ်ႉ မီးသၢမ်ပႃးဢမ်ႇၵႃး လွင်ႈတၢင်းဢၼ်ၵဝ်ဢမ်ႇႁူႉ ဢမ်ႇၸႅင်ႈလႆႈၼၼ်ႉ မီးသီႇပႃးၸမ်ႉ။ ႁွႆးတၢင်းဢၼ်လၢင်းတႃႉၵႂႃႇၵႃႈၼႂ်းလူမ်းၼၼ်ႉပႃးၼိုင်ႈ၊ ႁွႆးတၢင်းဢၼ်ငူးၵႂႃႇၵႃႈၼိူဝ်မၢၵ်ႇႁိၼ်ၼၼ်ႉပႃးၼိုင်ႈ၊ ႁွႆးတၢင်းဢၼ်ႁိူဝ်းသၢင်ႇၽေႃးၵႂႃႇၵႃႈၼႂ်းပၢင်ႇလၢႆႇၼၼ်ႉပႃးၼိုင်ႈ၊ ႁွႆးတၢင်းဢၼ်ၽူႈၸၢႆးၵႂႃႇလူၺ်ႈၵၼ်တင်းၽူႈသၢဝ်ၼၼ်ႉပႃးၼိုင်ႈဢေႃႈ။ ႁွႆးတၢင်းမႄႈယိင်းဢၼ်မီးၽူဝ်ယူႇလႄႈ လဵၼ်ႈၽူဝ်ၼၼ်ႉၵေႃႉၼိုင်ႈ မိူၼ်ၸိူင်ႉၼင်ႇၼၼ်ဢေႃႈ။ မၼ်းၵိၼ်တၢင်းၵိၼ်တၢင်းၶူပ်းသေယဝ်ႉ ၸဵတ်ႉသူပ်းၸဵတ်ႉပၢၵ်ႇမၼ်းသေလႄႈဝႃႈ၊ ၵဝ်ဢမ်ႇႁဵတ်းတုသရိူၵ်ႈသင်ၵူၺ်း ဝႃႈၼင်ႇၼႆဢေႃႈ။ လွင်ႈတၢင်းဢၼ်သၼ်ႇဝႆၶွၼ်းၶဝ်ႇလိၼ်မိူင်းသၢမ်ပႃးဢမ်ႇၵႃး၊ လွင်ႈတၢင်းဢၼ်လိၼ်မိူင်းဢမ်ႇၶၢမ်ႇလႆႈသီႇပႃးၸမ်ႉ၊ ၶႃႈဢၼ်ႁဵတ်းၶူၼ်ၼၼ်ႉပႃးၼိုင်ႈ၊ ၵူၼ်းမိူၵ်ႈဢၼ်လႆႈၵိၼ်ဢိမ်ႇၵိၼ်တဵမ်ၼၼ်ႉပႃးၼိုင်ႈ၊ မႄႈယိင်းႁၢႆႉဢၼ်ဢဝ်ၽူဝ်ၼၼ်ႉပႃးၼိုင်ႈ၊ ၶႃႈမႄႈယိင်းဢၼ်လႆႈၶၢမ်ႇဢဝ်ဢမူၺ်ႇၸဝ်ႈၼၢင်းမၼ်းၼၼ်ႉပႃးၼိုင်ႈဢေႃႈ။ လွင်ႈတၢင်းဢၼ်ပဵၼ် ဢၼ်လဵၵ်ႉဢၼ်ဢွၼ်ႇ ၵႃႈၼိူဝ်လိၼ်မိူင်းၼႆႉသေၵေႃႈ မီးပိင်ႇၺႃႇၼႃႇလူင်လၢင်ၼၼ်ႉသီႇပႃးၸမ်ႉ၊ မူတ်ႉဢၼ်ပဵၼ်မဵဝ်းဢၼ်ဢမ်ႇမီးဢဵၼ်မီးႁႅင်းသေၵေႃႈ ၸၢင်ႈပွင်ႁႅၼ်းပွင်မေး တၢင်းၵိၼ်ၶဝ်ဝႆႉ ၼႂ်းမိူဝ်ႈဢၼ်ပဵၼ်ၶိင်ႇႁႅင်ႈၼၼ်ႉပႃးၼိုင်ႈ၊ ပၢင်တၢႆးသႃႇၽၢၼ်ႇ ပၢင်တၢႆးသႃႇၽၢၼ်ႇ ဢၼ်ပဵၼ်မဵဝ်းဢၼ်ဢမ်ႇၵႅၼ်ႇဢမ်ႇၶႅင်သေၵေႃႈ ၸၢင်ႈၶျႃးတီႈယူႇ ၵႃႈတီႈမၢၵ်ႇႁိၼ်မၢၵ်ႇၽႃၼၼ်ႉပႃးၼိုင်ႈ၊ မႅင်းၵႅင်းဢၼ်ဢမ်ႇမီးၸဝ်ႈၶုၼ်သေၵေႃႈ ၸၢင်ႈႁဵတ်းတပ်ႉႁဵတ်းတႃႇသေလႄႈ ၵႂႃႇၵၢပ်ႈၵၢပ်ႈတမ်တမ်ၵၼ်ၼၼ်ႉပႃးၼိုင်ႈ၊ ၸိူင်ႉႁိူၼ်းဢၼ်ဢဝ်မိုဝ်းၵွပ်ႈယိပ်းလႄႈ ၸၢင်ႈယူႇၵႃႈၼႂ်းၶုၼ်ႁေႃၶမ်းတင်းလၢႆၼၼ်ႉပႃးၼိုင်ႈဢေႃႈ။ လွင်ႈတၢင်းဢၼ်ၵႂႃႇလီလီငၢမ်းငၢမ်းသၢမ်ပႃးဢမ်ႇၵႃး၊ လွင်ႈတၢင်းဢၼ်ၵႂႃႇႁၢင်ႈလီႁၢင်ႈငၢမ်းသီႇပႃးၸမ်ႉ၊ သၢင်ႇသီႈဢၼ်ဢဵၼ်ႁႅင်းယႂ်ႇၼႃႇသေ တိရိတ်ႉသၢၼ်ႇတင်းသဵင်ႈတင်းလူင်ၼၼ်ႉ ဢမ်ႇၸၢင်ႈဝႄႈပိူင်ႈၼႃႈၽူႈလႂ်ၼၼ်ႉပႃးၼိုင်ႈ၊ မႃႉသိုၵ်းပႃးၼိုင်ႈ၊ ပႄႉပေႃႈပႃးၼိုင်ႈ၊ ၶုၼ်ႁေႃၶမ်းဢၼ်ၽူႈလႂ်ဢမ်ႇႁၢမ်ႈတပ်ႉႁႄႉၶႅၼ်လႆႈၼၼ်ႉပႃးၼိုင်ႈဢေႃႈ။ ပေႃးမႂ်းယုၵ်ႉယွင်ႈတူဝ်မႂ်းသေလႄႈ ႁဵတ်းမႅၼ်ႈလွင်ႈတၢင်းဢၼ်မိူၵ်ႈ၊ ပေႃးမႂ်းၵမ်ပွင်တၢင်းၵႅမ်ႇ တၢင်းပွင်ႇ ဢၼ်ဢမ်ႇလီဢမ်ႇငၢမ်းၸိုင် ဢဝ်မိုဝ်းမႂ်းတူမ်းသူပ်းမႂ်းတႃႉ။ တၢင်းဢၼ်တဝ်ႈၼမ်ႉၼူမ်းၼၼ်ႉ ၸၢင်ႈႁႂ်ႈထေႃးပၢတ်ႈဢွၵ်ႇလႄႈ တၢင်းဢၼ်လိမ်ႇတိုတ်ႉၶူႈလင်ၼၼ်ႉ ၸၢင်ႈႁႂ်ႈလိူတ်ႈဢွၵ်ႇဢေႃႈ။ ၸိူဝ်ႉၼင်ႇၼၼ် တၢင်းဢၼ်တိုၵ်းယူင်းတေႃးသႃႉၼၼ်ႉ ႁဵတ်းႁႂ်ႈတၢင်းဢၼ်ၽိတ်းၵၼ်ဢွၵ်ႇဢေႃႈ။